ၼႆၼႃႇ ႁဵတ်းပၼ်ၼႆၼႃႇ။ ၵူၼ်းဢၢပ်ႇၼမ်ႉမႃ ၵူၼ်းလုမ်းလႃးမႃ ဝႆႉပၼ် ၵူၼ်းလုမ်းလႃး ၽၢႆႇပၢႆးယူႇလီမၼ်းၼႆႉ သြႃႇဝုၼ်ႇ တိရိတ်ႉသၢၼ်ႇသြႃႇဝုၼ်ႇၵေႃႈ လုမ်းလႃးပၼ်တၼ်းၼႆၼႃႇ။ မႃၼႆႉ ၵုသူဝ်ႇယႂ်ႇမွၵ်ႈႁိုဝ် ဢၼ်ဝႃႈၼႆႉ ၼေႃႈ။ ၸႂ်ႈ ႁဝ်းမုၼ်ၸဝ်ႈၵွၼ်ႇ ၶႂ်ႈဝႃႈလႄႈ ဝႃႈဢမ်ႇၸႂ်ႈၼႃႇ။ ႁဝ်းမုၼ်ၸဝ်ႈၼႆႉ ပေႃးဢမ်ႇၵႂႃႇၶၢမ်ႇသွမ်း တေဢမ်ႇလႆႈၵိၼ်ၼႃႇ။ မႃတူဝ်ၼၼ်ႉ ပေႃးထိုင်ၶဵင်ႇမႃး ၵိၼ်ၼေႃႈ တူဝ်ႁဵဝ်ႈတၼ်းၼႆႉ ၼေႃႈ။ ၵမ်းလိုၼ်းသုတ်းမႃး မႃမၼ်းၼႆႉဝႃႈ ဢသၢၵ်ႈယွႆႈထိုင်မႃး လူဝ်ႇမီးၵေႃႉၽၢၵ်ႇဢဝ်ၼႆဝႃႈၼႃႇ။ လူဝ်ႇမီးမေးဢဝ်ၼႆၼၼ်ႉၼႃႇ။ ၵမ်းလိုၼ်းသုတ်းမႃး လႆႈဝႃႈ သိုဝ်ႉမႃးႁႂ်ႈၵွၼ်ႇ တၼ်းၼႆႉၼႃႇ။ ႁဵတ်းပၼ်ၼႆ ၸွမ်းပၼ်ဢလူဝ်ႇၼႆ မီးတႄႉတႄႉ ၼေႃႈ။ တႃႇပွင်ပိူၼ်ႈတၢင်ႇမႃးၼႂ်းၽဵတ်ႉ မႃၼႃႇ ၼွၼ်းၼိူဝ်သူဝ်ႇၽႃႇႁေလီငၢမ်းငၢမ်း မီး ယၢင်ႇၼႆ မွၼ်ၵွတ်ႇႁေ မႃၼႃႇ မီးတင်းမွၼ်ၵွတ်ႇႁေ မီးမွၼ်ႁူဝ်ႁေ ႁူမ်ႇၽႃႈႁေ ၼေႃႈ ၶဝ်တႅမ်ႈမႃး ဢသဵင်ႈဢတၢၼ်း မျၢၼ်ႉၼႆႉ သူၼႃႇ တႃမဵဝ်းပျေႃႇတႃႇၼႆဝႃႈ တႅမ်ႈမႃး ၵူၼ်းဢၼ်တႅမ်ႈမႃးၼႆႉ ဢၼ်တၢင်ႇမႃးၵေႃႈၼႃႇ မႃၼႆႉၼႃႇ ၼွၼ်းၼိူဝ်သူဝ်ႇၽႃႇလီလီငၢမ်းငၢမ်း မီးမွၼ်ၵွတ်ႇသႂ်ႇၼႂ်းၵႄႈၶႃမၼ်းၼႆႉ ႁဝ်းမုၼ်ၸဝ်ႈမႃးမီး ၼႃႇ ၸႂ်ႈႁဝ်းလူး ၼႆႉၼႃႇ။ ပဵၼ်ၸိူင်ႉၼႆဢႃႈ ၵုသူဝ်ႇ ၵုသူဝ်ႇ ၵူၼ်းမီးၵုသူဝ်ႇလႄႈ ၵူၼ်းဢမ်ႇမီးၵုသူဝ်ႇၼႆႉ မႃးယိူင်ႈၵၼ်ၵေႃႈ တိုၼ်းဢမ်ႇလႆႈဢႃႈ ၸွင်ႇတေလႆႈ မၼ်းလႆႈလၢင်းလၢင်း ဢၼ်ၼႆႉၼႃႇ ယိူင်ႈၵၼ်ဢမ်ႇလႆႈ ၼေႃႈ ၵူၼ်းၼႆႉ